မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မႃးၽူပ်ႉၺႃးၵၼ် ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 19 လိူၼ်ထူၼ်ႈ 7 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းဢႃးတိတ်ႉၼႆႉၼေႃႈ ၶၢဝ်းယၢမ်း 6 မူင်း 32 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးၽူပ်ႉၺႃးၵၼ် တင်းၶႃႈၸၢႆးၼုမ်ႇၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ ပေႃႈမႄႈၵူၼ်းမိူင်း ၸႄႈဝဵင်းၵဵင်းတုင်ၼႆႉ လႆႈႁပ်ႉၸိူဝ်ႉၽၼ်း တႃႇၽုၵ်ႇသွမ်ႈ။ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ၶူဝ်ႇဝိတ်ႉ 2019 ဢၼ်ႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇ ယၢမ်းလဵဝ် ၸမ် 4 လၢၼ်ႉၵေႃႉယဝ်ႉ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသၢမ် ၸူဝ်ႈၶၢဝ်း လူင်ပွင်ၸိုင်ႈ NLD လႆႈဢုပ်ႉပိူင်ႇဝၢၼ်ႈမိူင်းမႃး ၶၢဝ်းတၢင်း 4 ပီပၢႆ ၵူၼ်းထုၵ်ႇတီႉၺွပ်း မီးႁဵင်ပၢႆယဝ်ႉ ဝႃႈၼႆ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈ ပီႈၼွင်ႉတႆးၶႃႈ ထုၵ်ႇၸႂ်ၼႆႉၼေႃႈ ၸွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဝႃႈ ပၼ်ႁႅင်းၸွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၸွင်ႈယူႇထုပ်ႉၶႃႈ ၸၢႆးၼုမ်ႇ ၵူႈၵေႃႉၶႃႈ။ ဢေႃႈၶႃႈ ႁဝ်းၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ ပေႃႈမႄႈၵူၼ်းမိူင်းၼႆႉၼေႃႈ ၸႄႈဝဵင်းၵဵင်းတုင် လႆႈႁပ်ႉၸိူဝ်ႉၽၼ်း တႃႇၽုၵ်ႇသွမ်ႈ ၼင်ႇႁိုဝ်ပေႃးတေ ၵႄႈလိတ်ႈလႆႈ ငိုၼ်းၸႂ်ႉၸၢႆႇၼႃႈႁိူၼ်း ၼႆသေ လၢႆမူႇလၢႆၸုမ်း ႁူမ်ႈၵၼ် ႁႃၸိူဝ်ႉၽၼ်း တႃႇၽုၵ်ႇသွမ်ႈ ၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ယူႇတီႈပေႃႈမႄႈၵူၼ်းမိူင်း ဝၢၼ်ႈၽႃတႃႉ ဢိူင်ႇလွႆမူၺ်ၼႆႉၼေႃႈ လႄႈ ဝၢၼ်ႈလႆႈ ဢိူင်ႇတႃႈပိင်း ၸႄႈဝဵင်းၵဵင်းတုင် လႆႈႁပ်ႉ လႆႈၶဝ်ႈၵႂႃႇတီႈ လုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ဢၼ်ပၵ်းဝႆႉတီႈဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်းသေ တူၵ်းယွၼ်း တၢင်းၸွႆႈထႅမ် မႃးတီႈၽူႈမီးပုၼ်ႈၽွၼ်း ၶႂ်ႈလႆႈၸိူဝ်ႉၽၼ်း တႃႇၽုၵ်ႇသွမ်ႈ တႃႇႁႂ်ႈၵမ်ႉၸွႆႈ ပဵၼ်ငိုၼ်းၵႄႈလိတ်ႈ ၼႂ်းၼႃႈႁိူၼ်းၵႂႃႇ ၽွင်းၶၢဝ်းႁိုဝ်ၶၢဝ်းၽူၼ် ယွၼ်ႉဝႃႈ တီႈၼိူဝ်လွႆ ဢမ်ႇမီးၵုၼ်ႇၵႃႉတၢင်းၶၢႆသင် ၼႆယဝ်ႉ။ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸင်ႇလႆႈ ၵပ်းသိုပ်ႇႁႃ ၸဝ်ႈတႃႇၼ ၸိူဝ်ႉၽၼ်း ၽၵ်းယိူဝ်ႈၼၢင်းၶဵဝ် တႃႇၽုၵ်ႇသွမ်ႈသေ ၽူႈမီးၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၸိူဝ်ႉၽၼ်းၼၼ်ႉ ၸၢႆးမွၼ်းဢူး ဢိူင်ႇသွင်ၵေး ၸႄႈဝဵင်းသီႇပေႃႉ လႄႈ ၸုမ်းၵူၼ်းၼုမ်ႇတႆး TYO ဝဵင်းမူႇၸေႊ ဢိၵ်ႇတင်း ပီႈၼွင်ႉတႆး ထႅင်ႈလၢႆမူႇလၢႆၸုမ်း ဝႃႈၼႆ။ ၸုမ်းၵွၼ်ၶမ်းၼႆႉၼေႃႈ ၸင်ႇလႆႈဢဝ် ၸိူဝ်ႉၽၼ်း တႃႇၽုၵ်ႇသွမ်ႈ လႄႈ ၶူဝ်းၶွင်ၸႂ်ႉသွႆ ထႅင်ႈတင်းၼမ် မႃးသိုပ်ႇသူင်ႇၵႂႃႇ တီႈလုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး ဝဵင်းၵဵင်းတုင် ၼႆယဝ်ႉ။ သၢႆမၢႆၸိူဝ်ႉၽၼ်း တႃႇၽုၵ်ႇသွမ်ႈ လႄႈ ၶူဝ်းၶွင်ၸႂ်ႉသွႆၼႆႉၼေႃႈ ၼိုင်ႈ ၸိူဝ်ႉၽၵ်းပိုၵ်ႉ သွင်ထူင်ၼႆႉၼေႃႈ၊ သွင် ၸိူဝ်ႉမွၵ်ႇပၵ်ႉ 10 ထူင်ၼႆႉၼေႃႈ၊ သၢမ် ၸိူဝ်ႉတႅင်ထႅင်ႈ 11 ထူင်၊ သီႇ ၸိူဝ်ႉမၢၵ်ႇၶိူဝ်ထႅင်ႈ 10 ထူင်ၼႆႉၼေႃႈ၊ ႁႃႈ ၸိူဝ်ႉထူဝ်ႇပွတ်းၼႆႉၼေႃႈ ထႅင်ႈ 10 ထူင်၊ ႁူၵ်း ၸိူဝ်ႉမၢၵ်ႇၶိူဝ်သူမ်ႈထႅင်ႈ ႁူၵ်းထူင်ၼႆႉၼေႃႈ၊ ၸဵတ်း ၸိူဝ်ႉထူဝ်ႇယၢဝ်းၼႆႉၼေႃႈ 16 ထူင်၊ ပႅတ်ႇ ၸိူဝ်ႉၽၵ်း ၽၵ်းၵလၼ်ႇၼႆႉၼေႃႈ 13 ထူင်ၼႆႉၼေႃႈ၊ ၵဝ်ႈ ၸိူဝ်ႉၽၵ်းၵၢတ်ႇ ၸဵတ်းထူင်၊ 10 ၸိူဝ်ႉၽၵ်းၵမ်ႇၸွၼ်းထႅင်ႈ ၸဵတ်းထူင်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽူႈမီးၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၼႆႉၼေႃႈ မႃးတေပဵၼ် ၸုမ်းၵူၼ်းၼုမ်ႇတႆး TYO ဝဵင်းမူႇၸေႊၼႆႉၼေႃႈ လႄႈ ၸဝ်ႈတႃႇၼ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ တီႈဢၼ်ပိူၼ်ႈမီးၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၼႆႉၼေႃႈ သေလႄႈ ၸွႆႈထႅမ်မႃး တီႈလုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ တီႈဝဵင်းၵဵင်းတုင်ၼႆႉၼေႃႈ ႁႂ်ႈဢဝ် ပၼ်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉ ၼိူဝ်ႁူၺ်ႈၼိူဝ်လွႆ ဢမ်ႇပေႃးမီးလၢႆးလႆႈသင် ၸိူဝ်းၼၼ်ႉၵႂႃႇၼႆႉၼေႃႈ။ ၼႂ်းၶၢဝ်းႁိုဝ်ၶၢဝ်းၽူၼ်ၼႆႉၵေႃႈ ပဵၼ်ဝႆႉၶၢဝ်းၽုၵ်ႇသွမ်ႈႁႃႉ ၵေႃႈ ပီႈၼွင်ႉတႆးၶႃႈၼႆႉၵေႃႈ ၸႂ်ယႂ်ႇ ၽၵ်းၼႂ်းႁႆႈၼႂ်းသူၼ်ၵူၺ်းၼႆႉၼေႃႈ တႃႇတေဢဝ်ဢွၵ်ႇမႃးၶၢႆ ႁႂ်ႈပေႃးလႆႈမီးငိုၼ်း ၸႂ်ႉၸၢႆႇၵႂႃႇမိူဝ်းၼႃႈၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ထူဝ်ႇယၢဝ်း ၸိူဝ်းၼႆႉၼႆၶႃႈၼေႃႈ၊ မၢၵ်ႇၶိူဝ် ၸိူဝ်းၼႆႉၶႃႈ ၵူႈၸိူဝ်ႉၵူႈလွင်ႈၼႆၼေႃႈ၊ ၽၵ်းတီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈၼၼ်ႉၼႆၼေႃႈ။ ဢၼ်ၼႆႉၵေႃႈ ဢမ်ႇႁူႉတေၸႂ်ယႃႇသင်ၼႆၼေႃႈ၊ ၵွပ်ႈဝႃႈ ၼႃႈၵၢၼ်တၢင်းငၢၼ်းၼႆႉၵေႃႈ ႁဵတ်းၵိၼ်ႁႆႈ ၵိၼ်သူၼ် ၵိၼ်ၼႃးၵူၺ်းၼႆၼေႃႈ၊ မိူင်းသၼ်လွႆၸိုင်ႈတႆးၶႃႈၼႆႉ ၵူႈဝၢၼ်ႈၵူႈဝဵင်းၵေႃႈဝႃႈလႆႈၶႃႈ။ ဢေႃႈၶႃႈ မိူဝ်ႈဝႃးဝၼ်းထီႉ 17 ၼႆႉၼေႃႈ လိူၼ်ထူၼ်ႈ 7 2020 လိူၼ် 8 လွင်ႈ 13 ၶမ်ႈ ပီတႆး 2114 ၼီႈၼၼ်ႉၼႆႉၼေႃႈ ယူႇတီႈလုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး ဝဵင်းၵဵင်းတုင်ၼႆႉၼေႃႈ ဢိၵ်ႇတင်းၸုမ်းၵူၼ်းၼုမ်ႇတႆး TYO ဝဵင်းၵဵင်းတုင် လႆႈလူင်းပိုၼ်ႉတီႈ ဢဝ်ၸိူဝ်ႉၽၼ်း တႃႇၽုၵ်ႇသွမ်ႈ လႄႈ ၶူဝ်းၶွင်ၸႂ်ႉသွႆ ဢၼ်ၽူႈမီးၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၼႆႉၼေႃႈ ဢဝ်ၵႂႃႇၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ၸွမ်းၼင်ႇဢၼ်လႆႈတုၵ်းယွၼ်းမႃး တႃႇၵႄႈတိၼ်လႆႈ ငိုၼ်းၼႂ်းၼႃႈႁေႃႁိူၼ်းၼႆယဝ်ႉ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 2020 ပူၼ်ႉမႃးၼၼ်ႉၵေႃႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းၵဵင်းတုင် လႄႈ ၸုမ်းၵူၼ်းၼုမ်ႇတႆး လူင်းပိုၼ်ႉတီႈ ဢဝ်ၶိူင်ႈၵမ်ႉၵႅမ် ၽၢႆႇပၢႆးယူႇလီ ဢိၵ်ႇတင်းၶူဝ်းၶွင်ၵိၼ်ယမ်ႉ ၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ၼႂ်းမိူင်းၸိုင်ႈတႆး ပွတ်းဢွၵ်ႇၶူင်း မိူၼ်ၵၼ်ၼႆယဝ်ႉ ဝႃႈၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ဢဝ်မႃး ၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ၽူႈမီးၼမ်ႉၸႂ်ၸေႇတၼႃႇ ဢမ်ႇဝႃႈတေပဵၼ် ၸုမ်းၵူၼ်းၼုမ်ႇတႆးႁဝ်းၶႃႈ လႄႈ ၽူႈမီးၼမ်ႉၸႂ်ၸေႇတၼႃႇၼႆႉၼေႃႈ ၵေႃႈဢဝ်ၸိူဝ်ႉၽၼ်းၼႆႉၼေႃႈ ဢမ်ႇဝႃႈတေပဵၼ် ၸိူဝ်ႉမၢၵ်ႇၶိူဝ် ၸႃႉၵႂႃႇၸိူဝ်းၼႆႉၶႃႈ ၵေႃႈမီးလၢႆလၢႆမဵဝ်းၼႆႉၼေႃႈ ၵေႃႈဢဝ်မႃးဢၢပ်ႈပၼ်တီႈလုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၼေႃႈ RCSS ဝဵင်းၵဵင်းတုင်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီယူႇထႅင်ႈလွင်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ပေႃးၶႃႈတေမႃးထတ်းသၢင်တူၺ်းဢိတ်းၼိုင်ႈၼႆႉၼေႃႈ မိူၼ်ၼင်ႇၼႂ်းမိူင်းၸိုင်ႈထႆးၼႆႉၼေႃႈ ဢၼ်ၼႆႉၵေႃႈ ပိူၼ်ႈတေလႆႈယွၼ်းတီႈ လူင်ပွင်ၸိုင်ႈ ဢသူဝ်းယႃႉၼႆႉၶႃႈၼေႃႈ ပိူၼ်ႈတေမီးမႃးပၼ်ၶႃႈ ဢမ်ႇဝႃႈတေပဵၼ်ၸိူဝ်ႉၽၼ်း ၵဵဝ်ႇၵပ်းၶဝ်ႈၸိူဝ်းၼႆႉၼႆႉၼေႃႈ ၶဝ်ႈမဵဝ်းလႂ်ၶႅမ်ႉ မဵဝ်းလႂ်ၶၢႆလီ မဵဝ်းလႂ်မီးၵႃႈၶၼ်ၼႆႉၼေႃႈ ပိူၼ်ႈတေမႃးပၼ်ၵူၼ်းဝၢၼ်ႈၵူၼ်းမိူင်း ၽုၵ်ႇၶႃႈ။ ဢမ်ႇဝႃႈတေပဵၼ် ၽၵ်းၵေႃႈလီၶႃႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ပိူၼ်ႈတေပၼ်ၵူၼ်းဝၢၼ်ႈၵူၼ်းမိူင်းၶႃႈ။ ၵူၺ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇမီးၼႆႉၼေႃႈ လွင်ႈတေမႃးၸွႆႈထႅမ်ပၼ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း တေႁဵတ်းသင်လီ ႁႂ်ႈပေႃးလႆႈၶၢႆလီ ႁႂ်ႈမီးၵႃႈမီးၶၼ်ၼၼ်ႉၵေႃႈ ဢမ်ႇမီးၶႃႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ တႃႇတေမႃးႁပ်ႉသိုဝ်ႉၶူဝ်းၶွင် ပၼ်ပီႈၼွင်ႉ ၸဝ်ႈႁႆႈၸဝ်ႈၼႃး ၸဝ်ႈသူၼ်ၸိူဝ်းၼႆႉၵေႃႈ ဢမ်ႇမီးၶႃႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ မိူင်းၸိုင်ႈထႆးၼႆႉ ပိူၼ်ႈမီးၶႃႈ ဢမ်ႇဝႃႈတေပဵၼ် ၽၵ်းၵေႃႈလီၼႆႉၼေႃႈ မိူၼ်ၸိူင်ႉဝႃႈ မၢၵ်ႇမႆႉ ၸိူဝ်းၼႆႉၶႃႈ မိူၼ်ၼင်ႇဝႃႈ လူင်ပွင်ၸိုင်ႈပိူၼ်ႈတေႁပ်ႉသိုဝ်ႉၼႆႉၼေႃႈ ပဵၼ်ဝႆႉၸိူင်ႉၼႆၶႃႈ။ ဢမ်ႇဝႃႈတေပဵၼ်ၶဝ်ႈပိူၵ်ႇ ၸိူဝ်းၼႆႉၼႆႉၼေႃႈ ၵူၺ်းမိူင်းသၼ်လွႆၸိုင်ႈတႆးၶႃႈ မိူင်းႁူမ်ႈတုမ်ဢမ်ႇမီးၼႆႉၼေႃႈ။ ၵွပ်ႈၼၼ်လႄႈ ပႅၵ်ႇပိူင်ႈၵၼ်ဝႆႉၶႃႈ မိူင်းၸိုင်ႈထႆးလႄႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၵၼ်ၶႃႈ။ ၶူဝ်ႇဝိတ်ႉ 19 ၼႆႉၼေႃႈ ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇ ယၢမ်းလဵဝ်ၼႆႉၼေႃႈ ၵေႃႈမီးယူႇ ဢေႃႈၶႃႈ မိူဝ်ႈလဵဝ်ၼႆႉၼေႃႈ မိူင်းဢမေႇရိၵၢၼ်ႇၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 3,770,136 ၵေႃႉၶႃႈ။ ထီႉသွင် ပဵၼ်ဝႆႉမိူင်းပႃႇသိၼ်းၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 248,697 ၵေႃႉၶႃႈ။ ထီႉသၢမ် မိူင်းဢိၼ်းတီးယႃးၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 1,040,000 ၼႆႉၼေႃႈ 948 ၵေႃႉၶႃႈ။ ထီႉသီႇ မိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 765,437 ၵေႃႉၶႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်း ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 2019 တင်းသဵင်ႈတင်းမူတ်းၼႆႉၼေႃႈ ၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉၼႆႉၼေႃႈ မီးယူႇ 14,201,930 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ တင်းသဵင်ႈတင်းမူတ်း ၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉၼႆႉၼေႃႈ မီးယူႇ 599,582 ၵေႃႉၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ပေႃးၶႃႈတေမႃးတူၺ်းၼႆႉၼေႃႈ ၶူဝ်ႊဝိတ်ႉ 2019 ဢမ်ႇပႆႇႁၢႆၵႂႃႇတၢင်းလႂ် တိုၵ်ႉႁၢဝ်ႈႁႅင်းမႃးယူႇတီႈမိူင်းဢမေႇရိၵၢၼ်ႇ မိူင်းပရႃႇသိလ်း မိူင်းဢိၼ်ႇတိယ ႁူမ်ႈပႃးမိူင်းရတ်ႉသျႃးၼႆႉၼေႃႈ။ ဢၼ်ၼႆႉၵေႃႈ လီၵူဝ်ဝႆႉယူႇၶႃႈ မိူင်းၸိူဝ်းၼႆႉၼႆႉၼေႃႈ သီႇမိူင်းယႂ်ႇယႂ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လူဝ်ႇလႆႈဝႆႉသတိၵၼ်ယူႇၼႆႉၼေႃႈ ယႃႇဝႆႉမဝ်မၢင်ၶႃႈ။ ၵွပ်ႈဝႃႈ ၶူဝ်ႊဝိတ်ႉ 2019 ဢမ်ႇပႆႇႁၢႆၵႂႃႇတၢင်းလႂ်ၼႆႉၼေႃႈ ဢမ်ႇပႆႇမီးမိူင်းလႂ်ႁဵတ်းဢွၵ်ႇမႃး ယႃမၼ်းၼႆႉၼေႃႈ တႃႇတေယူတ်းယႃႁႂ်ႈပေႃးလႆႈႁၢႆၵႂႃႇၵမ်းသိုဝ်ႈ ယဝ်ႉၵေႃႈၵႂႃႇၵမ်းလဵဝ်ၶႃႈ။ ယဝ်ႉၵေႃႈပႆႇမီး ဝၵ်ႉသိၼ်းၼႆႉၼေႃႈ တႃႇတေမႃးၵႅတ်ႇၶႄႁႄႉၵင်ႈ ၶူဝ်ႊဝိတ်ႉ 2019 ၼႆႉလႆႈၶႃႈ။ ၵွပ်ႈၼၼ်လႄႈ မိူၼ်ၼင်ႇမိူင်းၸိုင်ႈထႆးၼႆႉၵေႃႈ ယၢမ်းလဵဝ် ဢမ်ႇပႆႇႁၢႆ 100 ပိူဝ်ႇသႅၼ်ႉၶႃႈ။ မီးၵူၼ်းတိတ်းၸပ်းယူႇ ဝၼ်းၼိုင်ႈ သွင်သၢမ်ၵေႃႉ ၸိူဝ်းၼႆႉၶႃႈ။ မၢင်ဝၼ်းၵေႃႈ ဢမ်ႇမီးသေၵေႃႉၼႆႉၼေႃႈ။ ၵွပ်ႈၼၼ်လႄႈ မိူင်းထႆးၼႆႉၵေႃႈ ဢမ်ႇပႆႇႁၢႆ 100 ပိူဝ်ႇသႅၼ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ လူင်ပွင်ၸိုင်ႈ NLD ဢုပ်ႉပိူင်ႇဝၢၼ်ႈမိူင်းမႃး 4 ပီပၢႆၼႆႉၼေႃႈ ၵူၼ်းမိူင်းထုၵ်ႇတီႉၺွပ်းပႆႇ ယွၼ်ႉလၢတ်ႈၸႃထတ်းသၢင် လူင်ပွင်ၸိုင်ႈလႄႈ သိုၵ်းမၢၼ်ႈၼႆႉၼေႃႈ တီႉၺွပ်းၵူၼ်းမိူင်းၼႆႉၼေႃႈ မီး 1000 ပၢႆယဝ်ႉ ဝႃႈၼႆ။ ၸူဝ်ႈပၢၼ်လူင်ပွင်ၸိုင်ႈ NLD ဢုပ်ႉပိူင်ႇဝၢၼ်ႈမိူင်းမႃး ၶၢဝ်းတၢင်း 4 ပီပၢႆၼႆႉ ယွၼ်ႉပိူဝ်ႈၵူၼ်းမိူင်းလၢတ်ႈၸႃ ၸီႉၸမ်ႈထတ်းသၢင် လၢႆးႁဵတ်းလၢႆးသၢင်ႈ လူင်ပွင်ၸိုင်ႈ တပ်ႉမတေႃႇ ၼင်ႇလွင်ႈလွတ်ႈလႅဝ်းလႄႈ လႆႈထုၵ်ႇတီႉၺွပ်း တီႈဢေႇမၼ်းမီးယူႇ 1051 ၵေႃႉ ထုၵ်ႇဢဝ်တၢင်းၽိတ်း တီႈလုမ်းတြႃး 539 ဢမူႉၶလီးၼႆယဝ်ႉ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 6 2020 လိူၼ်ထူၼ်ႈ 7 ၼႆႉၼေႃႈ လိူၼ် 8 လွင်ႈ 11 ၶမ်ႈ ပီတႆး 2114 ၼႆႉ ယူႇတီႈၸုမ်းတူင်ႉၼိုင်လွင်ႈသုၼ်ႇလႆႈ လၢတ်ႈၸႃလွတ်ႈလႅဝ်း ၼႂ်းမိူင်းႁူမ်ႈတုမ် ဢၼ်မီးၸိုဝ်ႈဝႃႈ ဢႃးတၢၼ်ႇ ၼႆႉၼေႃႈ ဢၼ်မီးတီႈပွင်ႇၵႂၢမ်းတႆးဝႃႈ သဵင်လႆႈဢွၵ်ႇၶေႃႈပိုၼ်ၽၢဝ်ႇၵႂႃႇၼင်ႇၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ ဢၼ်ထုၵ်ႇဢဝ်တၢင်းၽိတ်း တီႈလုမ်းတြႃးၼၼ်ႉ ပဵၼ်ယွၼ်ႉပိူဝ်ႈလၢတ်ႈၸႃ လွင်ႈဢၼ်ၸီႉၸမ်ႈထတ်းသၢင် လၢႆးႁဵတ်းလၢႆးသၢင်ႈ တပ်ႉသိုၵ်းမၢၼ်ႈ ၼိူဝ်ဢွၼ်ႇလၢႆး လႄႈ လႆႈထုၵ်ႇဢဝ် လွင်ႈတၢင်းၽိတ်းၼႆႉၼေႃႈ။ ဢၼ်ဝႃႈမႃးမီးႁူဝ်ပၢၵ်ႇ 48 ပိူဝ်ႇသႅၼ်ႉၼႃႇ ဢၼ်ၵိုတ်းထႅင်ႈတႃႇႁူဝ်ပၢၵ်ႇ 52 ပိူဝ်ႇသႅၼ်ႉၼႆႉ ပဵၼ်ဢၼ်ထတ်းသၢင် ၶတ်းလၢႆးႁဵတ်းသၢင်ႈ သိုၵ်းမၢၼ်ႈၼႂ်းပိုၼ်ႉတီႈ ဝႃႈၼႆ။ လိူဝ်သေၼၼ်ႉၼႃႇ ၸူဝ်ႈလူင်ပွင်ၸိုင်ႈ NLD ဢုပ်ႉပိူင်ႇမႃး ယွၼ်ႉလၢတ်ႈၸႃသေယဝ်ႉ ဢၼ်ထုၵ်ႇဢဝ်တၢင်းၽိတ်း တီႈလုမ်းတြႃးၼၼ်ႉၼႃႇ တိူဝ်းၼမ်ၶိုၼ်ႈယူႇၵူႈပီသေ ၽွင်းဢုပ်ႉပိူင်ႇ ပီထီႉသွင် ပီ 2016 ၵူၼ်းမိူင်း ဢၼ်ထုၵ်ႇဢဝ်တၢင်းၽိတ်း တိူဝ်းၼမ်လိူဝ်ပီထီႉၼိုင်ႈ ႁူဝ်ပၢၵ်ႇ 19 ပိူဝ်ႇသႅၼ်ႉ။ ထိုင်မႃးပီထီႉသၢမ် ဢၼ်ထုၵ်ႇဢဝ်တၢင်းၽိတ်း မီးထိုင် 49 ပိူဝ်ႇသႅၼ်ႉ။ ထိုင်မႃးပီထီႉသီႇ ဢၼ်ထုၵ်ႇဢဝ်တၢင်းၽိတ်း မီးယူႇ 46 ပိူဝ်ႇသႅၼ်ႉ ဝႃႈၼႆယဝ်ႉ။ ၵမ်ႈပႃႈၼမ် ဢၼ်ၵႂႃႇတၢင်ႇထိုင်တီႈလုမ်းတြႃး ႁႂ်ႈဢဝ်တၢင်းၽိတ်းၼၼ်ႉ ပဵၼ်ၽၢႆႇလူင်ပွင်ၸိုင်ႈ ဢၼ်ၵိုတ်းထႅင်ႈတႄႉ ပဵၼ်ၵူၼ်းမိူင်း ဢၼ်ၵူၼ်းမိူင်းၵႂႃႇတၢင်ႇတီႈလုမ်းတြႃးၼၼ်ႉတႄႉ ပဵၼ်ယွၼ်ႉပိူဝ်ႈ မီးၵူၼ်းမိူင်း ၸီႉၸမ်သၢၼ်ၶတ်း လၢႆးႁဵတ်းလၢႆးသၢင်ႈလူင်ပွင်ၸိုင်ႈ တေႃႇဢွင်ႇသၢၼ်းသူႉၵျီႇ ပႃႇတီႇၼူၵ်ႉယုင်း ပႃႇတီႇသၢင်ႇသီႈ ၸိူဝ်းၼႆႉၼႆယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ၵူၼ်းမိူင်း ဢွၵ်ႇၼႄၵၢင်ၸႂ် တုၵ်းယွၼ်းသုၼ်ႇလႆႈသုၼ်ႇပဵၼ် လုၵ်ႈႁဵၼ်း ဢွၼ်ၵၼ်ၼႄၵၢင်ၸႂ် တုၵ်းယွၼ်းႁႂ်ႈလူင်ပွင်ၸိုင်ႈ ပိုတ်ႇၽုၺ်ႇပၼ်လႅင်းဢိၼ်ႇထိူဝ်ႇၼႅတ်ႉ ၼႂ်းမိူင်းရၶႅင်ႇ။ လုၵ်ႈႁဵၼ်း ဢၼ်ၼႄၵၢင်ၸႂ် တုၵ်းယွၼ်းႁႂ်ႈၵိုတ်းပၢင်တိုၵ်းၼႂ်းမိူင်း ၵူၼ်းမိူင်းဢွၼ်ၵၼ် သၢၼ်ၶတ်းလၢႆးႁဵတ်းသၢင်ႈလူင်ပွင်ၸိုင်ႈလႄႈ တပ်ႉသိုၵ်းမၢၼ်ႈၸိူဝ်းၼႆႉ ပၢၼ်လူင်ပွင်ၸိုင်ႈ NLD မႃးၵေႃႈ ယင်းတိုၵ်ႉမီးလွင်ႈတီႉၺွပ်း ၸိူဝ်းၶဝ် ဢမ်ႇမီးလွင်ႈလႅၵ်ႈလၢႆႈသေ မိူၼ်ၼင်ႇ ပၢၼ်လူင်ပွင်ၸိုင်ႈ သိုၵ်းဢုပ်ႉပိူင်ႇမႃးၼၼ်ႉၵူၺ်း ဝႃႈၼႆ။ ယွၼ်ႉပိူဝ်ႈၼၼ်လႄႈ ၶေႃႈယိူင်းဢၢၼ်း တီႇမူဝ်ႇၶရေႇသီႇ ဢၼ်လူင်ပွင်ၸိုင်ႈ NLD ၵႆႉလၢတ်ႈမႃးတႃႇသေႇ ၵူၼ်းမိူင်းမီးသုၼ်ႇလႆႈ ထၢင်ႇႁၢင်ႈလွတ်ႈလႅဝ်း ၸုတုမ်ၵၼ် ၵူၼ်းမိူင်းဢွၵ်ႇၼႄၵၢင်ၸႂ် သၢၼ်ၶတ်းလႆႈလႄႈ လွင်ႈလွတ်ႈလႅဝ်း သိုဝ်ႇၶၢဝ်ႇ ဢၼ်ဝႃႈၼၼ်ႉၼႃႇၵေႃႈ ၽၢႆႇလူင်ပွင်ၸိုင်ႈၶဝ် ပိၵ်ႉႁူပိၵ်ႉတႃ ပႂ်ႉတူၺ်းမႃးယူႇတႃႇသေႇလႄႈ ယူႇတီႈၸုမ်းဢႃးတၢၼ်ႇ လႆႈတုၵ်းယွၼ်းပႃးဝႃႈ ႁႂ်ႈလူင်ပွင်ၸိုင်ႈလႄႈ တပ်ႉသိုၵ်းမၢၼ်ႈ ယႃႇပေဢဝ်တၢင်းၽိတ်းၼိူဝ်ၵူၼ်းမိူင်း ဢၼ်ၸီႉၸမ်ထတ်းသၢင် လၢႆးႁဵတ်းသၢင်ႈလူင်ပွင်ၸိုင်ႈလႄႈ တပ်ႉသိုၵ်းမၢၼ်ႈ ၸိူဝ်းၼႆႉသေ ႁႂ်ႈသိမ်းၶိုၼ်းဢမူႉ ဢၼ်ၸွႆးတြႃး ဢဝ်တၢင်းၽိတ်းၵူၼ်းမိူင်းဝႆႉ တီႈလုမ်းတတ်းတြႃး ၼႂ်းမိူင်းႁူမ်ႈတုမ်တင်းသဵင်ႈၼႆယဝ်ႉ။ ဢေႃႈၶႃႈ မိူၼ်ၼင်ႇမိူင်းၸိုင်ႈထႆးၼႆႉၼေႃႈ ပိူၼ်ႈလႆႈႁွင်ႉဝႃႈ ပရႃႉၶျႃႇထိပတႆးၼႆႉၼေႃႈ၊ မိူင်းမၢၼ်ႈၵေႃႈ သမ်ႉႁွင်ႉဝႃႈ တီႇမူဝ်ႇၶရေႇၸီႇၼႆႉၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ၵၢင်ၸႂ်ၵူၼ်းမိူင်းၼႆႉၼေႃႈ၊ မိူၼ်ဝႃႈမိူင်း ဢၼ်ၼႆႉၶႃႈ ဢဝ်ၵၢင်ၸႂ်ၵူၼ်းမိူင်းဝႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်းၼႆႉၼေႃႈ၊ ၵူၺ်း လၢႆးႁဵတ်းလၢႆးသၢင်ႈ လူင်ပွင်ၸိုင်ႈမၢၼ်ႈလႄႈ တပ်ႉမတေႃႇမၢၼ်ႈၼႆႉၼေႃႈ ၵေႃႈဢဝ်ပီႈၼွင်ႉ ၸၢဝ်းၶိူဝ်းမိူင်းသၢႆလၢႆၸိုင်ႈတႆးၶႃႈ ပဵၼ်ၶႃႈဝၢၼ်ႈၵူၼ်းမိူင်းၼႆႉၼေႃႈ ႁဵတ်းၶႃႈၶဝ်ၵႂႃႇ ၵူႈၸိူဝ်ႉၵူႈလွင်ႈ ယဝ်ႉၵေႃႈ ၵူႈမဵဝ်းၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ဢမ်ႇလႆႈပဵၼ် ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်းၼႆႉၼေႃႈ ၵူၺ်းလႆႈပဵၼ်ၶႃႈဝၢၼ်ႈၵူၼ်းမိူင်း။ တေၵႂႃႇတၢင်းလႂ်ၼႆႉၵေႃႈ ၸႂ်ႉၵူၼ်းမိူင်းၶႃႈ၊ တေႁဵတ်းသင်ၵေႃႈ ၸႂ်ႉၵူၼ်းမိူင်း၊ လူဝ်ႇငိုၼ်းၵေႃႈ ယွၼ်းၵူၼ်းမိူင်းၼႆႉၼေႃႈ ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉၶႃႈ ပဵၼ်ၶႃႈဝၢၼ်ႈၵူၼ်းမိူင်းၵူၺ်းၼႆႉၼေႃႈ ဢမ်ႇၸႂ်ႈၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈၼႆႉၵေႃႈ တေႁူႉၵၼ်လီၼႆႉၼေႃႈ လၢႆးႁဵတ်းလၢႆးသၢင်ႈ လူင်ပွင်ၸိုင်ႈမၢၼ်ႈလႄႈ တပ်ႉသိုၵ်းမၢၼ်ႈၼႆႉၼေႃႈ ပၢၼ်သိုပ်ႇပၢၼ်ၼႆႉၼေႃႈ မႃး ပီယၢဝ်းၶၢဝ်းၵေႃႈ ႁိုင်တႄႉတႄႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၢႆလၢႆၸိုင်ႈတႆးၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉ တီႈယူႇၼႂ်းမိူင်းသၢႆလၢႆၸိုင်ႈတႆး ဢမ်ႇပႆႇမီးသုၼ်ႇလႆႈသုၼ်ႇပဵၼ်ႁင်းၶေႃ လႄႈ သုၼ်ႇတႅပ်းတတ်းဝႆႉႁင်းၶေႃၶႃႈ။ ဝၼ်းမိူဝ်ႈၼႆႉ ဢမ်ႇမီးလွင်ႈလွတ်ႈၽေး လႄႈ ဢမ်ႇမီးလွင်ႈႁူမ်ႇလူမ်ႈၼႆႉၼေႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉၶႃႈ ၸဝ်ႈယုမ်ႇတေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸဝ်ႈယုမ်ႇၼႆႉၼေႃႈ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။